မိူဝ်ႈၼႆႉပဵၼ်သင်လႆႈ လႆႈႁၼ် ဢေႃႈ ႁၼ်ယဝ်ႉၶႃႈ ႁၼ်ယဝ်ႉၶႃႈ ႁၼ်ယဝ်ႉၶႃႈ။ မၼ်းလုတ်းၵႂႃႇၶႃႈဢမ်ႇၵႆႈ ၵၼ်တေႃႇၶႃႈ လုတ်းၵႂႃႇၶႃႈဢမ်ႇၵႆႈ သၢႆလုတ်းၵႂႃႇၶႃႈ။ ၶႃႈ မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 5 11 လိူၼ် 2018 ၶႃႈၼေႃႈ။ မိူဝ်ႈဝႃး မိူဝ်ႈသိုၼ်း ၶႃႈႁဝ်းၵေႃႈ ၸွမ်းၼင်ႇၶႃႈႁဝ်းၶႂ်ႈလၢတ်ႈ ဢၼ်ၼၼ်ႉ ၶႃႈႁဝ်းၵေႃႈ မႃးလၢတ်ႈၵႂႃႇၵမ်ႈၽွင်ႈယဝ်ႉၼႃႇ။ ၵူၺ်းၵႃႈ ၵိုတ်းထႅင်ႈတင်းၼမ် ဢၼ်ၶႂ်ႈလၢတ်ႈၼႃႇ။ မိူဝ်ႈၼႆႉတႄႉၵေႃႈ တေတွပ်ႇ မၢႆၽူင်း ဢၼ်ပေႃႈမႄႈပီႈၼွင်ႉၶဝ်ထၢမ်မႃး မိူဝ်ႈဝႃးထၢမ်မႃးလၢႆၵေႃႉၼႃႇ ၶႃႈၵေႃႈဢမ်ႇတၼ်းလႆႈတွပ်ႇ။ မိူဝ်ႈၼႆႉ ၶႃႈတေဢွၵ်ႇမႃးတွပ်ႇ ဢၼ်သူၸဝ်ႈထၢမ်ၼႃႇ ၵေႃႈတႅမ်ႈမႃးၶိုၼ်းၶႃႈၼေႃႈ။ မိူဝ်ႈဝႃးၼႆႉ ၵၼ်ႇတေႃးၶႃႈၼေႃႈ၊ ယွၼ်းၵၼ်ႇတေႃး ၵၼ်ႇတေႃးၵူႈၵေႃႉၵူႈၵူၼ်းၶႃႈ၊ ၵၼ်ႇတေႃးပၢၵ်ႇ ၵၼ်ႇတေႃးႁဵင်ၼႃႇ၊ ၵၼ်ႇတေႃးၵူႈၵေႃႉၶႃႈ။ ပေႃးဝႃႈ ၵၢၼ်ၶႃႈၵေႃႈၼမ်ၼႃႇ၊ ႁဵတ်းၵၢၼ်လၢႆမဵဝ်း ဢမ်ႇတၼ်းလႆႈတွပ်ႇ ဢမ်ႇတၼ်းလႆႈတႅမ်ႈတွပ်ႇၼႃႇ။ မိူဝ်ႈၼႆႉ ထၢမ်ၶဝ်ႈမႃးလႆႈၶႃႈ။ ပေႃးဝႃႈၶႂ်ႈထၢမ် တူဝ်ၼပ်ႉၸွင်ႇလီ လီ တႃႇၸိူင်ႉႁိုဝ် ၸိူင်ႉၼႆ ထၢမ်မႃးလႆႈၶႃႈၼေႃႈ။ ပေႃးဝႃႈ သူၸဝ်ႈ သိုဝ်ႉမၢႆၼမ်ႇပၢတ်ႈၽူင်း မၢႆၸၢၵ်ႈလၢတ်ႈၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးဝႃႈ သိုဝ်ႉမၢႆၸၢၵ်ႈလၢတ်ႈယဝ်ႉၵေႃႈ လူဝ်ႇလႆႈၵႆႉၸႂ်ႉၼႃႇ၊ လူဝ်ႇလႆႈၵႆႉၸႂ်ႉ၊ လူဝ်ႇၸႂ်ႉၼမ်ၼမ်။ ဢၼ်လႂ်ႁဝ်းၸႂ်ႉၼမ်ၼၼ်ႉ ဢၼ်ၼၼ်ႉႁဝ်းလႆႈဢၵျူဝ်းမၼ်းၼႃႇ။ ဢၼ်လႂ်ႁဝ်းၸႂ်ႉၼမ် ဢၼ်ၼၼ်ႉႁဝ်းလႆႈဢၵျူဝ်းမၼ်း။ ႁဝ်းတေလၢတ်ႈၼႄပုင်ႇတႅၵ်ႈမၼ်း၊ ႁဝ်းတေလၢတ်ႈၼႄပုင်ႇတႅၵ်ႈမၼ်း။ ပေႃးသူၸဝ်ႈႁဵတ်းၵၢၼ်ဢၼ်လႂ် ႁဵတ်းၵူႈဝၼ်းၵူႈဝၼ်း ဢၼ်ၼၼ်ႉၼႆႉ သူၸဝ်ႈလႆႈဢၵျူဝ်း။ ပေႃးသူၸဝ်ႈဢွၵ်ႇႁႅင်း လႅၼ်ႈၵူႈဝၼ်းၵူႈဝၼ်း ဢွၵ်ႇဢဵၼ်ဢွၵ်ႇႁႅင်း ပေႃးၼၼ်ၵေႃႈ ပေႃးသူၸဝ်ႈႁဵတ်းၵူႈဝၼ်း သူၵေႃႈလႆႈဢၵျူဝ်းဢၼ်ၼၼ်ႉၼႃႇ လွင်ႈဢွၵ်ႇႁႅင်းၼၼ်ႉ။ ပေႃးသူၸဝ်ႈဝႆႈၽြႃးၵူႈဝၼ်းၵူႈဝၼ်း သူၸဝ်ႈၵေႃႈလႆႈၵုသူဝ်ႇဢၼ်ဝႆႈၽြႃးၼၼ်ႉၼႃႇ။ ပေႃးသူၸဝ်ႈၼင်ႈသမႃႇထိၵူႈဝၼ်းၵူႈဝၼ်း သူၸဝ်ႈၵေႃႈလႆႈဢၵျူဝ်းၼင်ႈသမႃႇထိၼၼ်ႉၼႃႇ။ ပေႃးသူၸဝ်ႈမီးမၢႆၸၢၵ်ႈလၢတ်ႈဢၼ်လီ ပေႃးသူၸဝ်ႈထူဝ်းၵူႈဝၼ်းၵူႈဝၼ်းၼႃႇ ၸႂ်ႉၵူႈဝၼ်းၵူႈဝၼ်း ဢၼ်ၼၼ်ႉၼႃႇ ပၼ်ဢၵျူဝ်းသူၸဝ်ႈ။ ပေႃးသူၸဝ်ႈမီးႁေ သူၸဝ်ႈဢမ်ႇၸႂ်ႉၼႃႇ မၼ်းဢမ်ႇပၼ်ဢၵျူဝ်း မၼ်းဢမ်ႇပၼ်ဢၵျူဝ်း။ ပေႃးသူၸဝ်ႈမီး သူၸဝ်ႈလူဝ်ႇၸႂ်ႉၵူႈဝၼ်းၵူႈဝၼ်းၼႃႇ။ ၵၼ်ႇတေႃးၶႃႈ။ မၼ်းမိူၼ်ၼင်ႇသူၸဝ်ႈဢဝ်လုၵ်ႈလဵင်ႉမႃး၊ ပေႃးႁဝ်းဢဝ်လုၵ်ႈလဵင်ႉမႃး မႃးလဵင်ႉၶဝ်ႁေ ယူႇလၢႆလၢႆၼႆႉ ပေႃးဢမ်ႇၸႂ်ႉႁဵတ်းၵၢၼ် သူၸဝ်ႈၵေႃႈဢမ်ႇလႆႈဢၵျူဝ်းသင်။ ပေႃးထိုင်လိူၼ် သူၸဝ်ႈၵေႃႈၸမ်လႆႈၸၢႆႇငိုၼ်းလိူၼ်ပၼ်မၼ်းယူႇ။ မၼ်းမိူၼ်ၼၼ်ၼႃႇ။ ပေႃးသူၸဝ်ႈဢဝ်လုၵ်ႈပႂ်ႉမႂ်ႇ ဢဝ်လုၵ်ႈၶူၺ်မႂ်ႇ ပေႃးသူၸဝ်ႈဢဝ်မႃးႁေ ပၼ်ၵိၼ်ၶဝ်ႈႁေၼွၼ်း ပၼ်ၵိၼ်ၶဝ်ႈႁေၼွၼ်း မၼ်းၵေႃႈ မၼ်းဢမ်ႇပၼ်ဢၵျူဝ်းသင်တႃႇသူၸဝ်ႈ။ မၼ်းတေပဵၼ်ၵူၼ်းၶီႈၶၢၼ်ႉ ၸပ်းၶၢၼ်ႉၼႃႇ၊ ပဵၼ်ၵူၼ်းၶီႈၶၢၼ်ႉၵႂႃႇႁေ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈမီးဢၼ်လႂ် သူၸဝ်ႈလူဝ်ႇၸႂ်ႉၼမ်ၼမ်ၼႃႇ။ ဢၼ်လႂ်ႁဝ်းၸႂ်ႉၼမ် ဢၼ်ၼၼ်ႉႁဝ်းလႆႈဢၵျူဝ်း။ ပေႃးသူၸဝ်ႈမီးလူတ်ႉၶိူင်ႈ သူၸဝ်ႈၵေႃႈၶီႇၵူႈဝၼ်းၵူႈဝၼ်း ၶီႇၵႂႃႇႁႃငိုၼ်း ၶီႇၵႂႃႇႁဵတ်းၵၢၼ် ၶီႇၵႂႃႇႁဵတ်းၵၢၼ် ၶီႇၵႂႃႇႁႃငိုၼ်း။ ပေႃးသူၸဝ်ႈႁဵတ်းၸိူင်ႉၼၼ် သူၸဝ်ႈၵေႃႈလႆႈဢၵျူဝ်းမၼ်းၼိုင်ႈ လူတ်ႉၶိူင်ႈၼၼ်ႉ။ ပေႃးသူၸဝ်ႈမီးၵႃး ၵႃးသူၸဝ်ႈၵေႃႈ တိူမ်းၼမ်ႉမၼ်းႁေ သႂ်ႇၼမ်ႉမၼ်းႁေ ႁေႃႈၵူႈဝၼ်းၵူႈဝၼ်း ႁေႃႈၵႂႃႇႁဵတ်းၵၢၼ် ႁေႃႈၵႂႃႇၶၢႆတၢင်းၶၢႆ ႁေႃႈၵႂႃႇၵႃႉၵႂႃႇၶၢႆ ႁေႃႈၵႂႃႇႁႃငိုၼ်း။ ပေႃးသူၸဝ်ႈႁေႃႈၵူႈဝၼ်းၵူႈဝၼ်း ၵႃးၼၼ်ႉၵေႃႈ ပၼ်ဢၵျူဝ်းသူၸဝ်ႈ။ ပေႃးသူၸဝ်ႈသိုဝ်ႉၵႃးမႃး ပေႃးသူၸဝ်ႈသိုဝ်ႉၵႃးႁေမႃးဝႆႉယူႇတႂ်ႈႁိူၼ်းသူၸဝ်ႈၼၼ်ႉ ၵႃးလမ်းၼၼ်ႉၵေႃႈ ဢမ်ႇပၼ်ဢၵျူဝ်းႁေသင်ႁေမဵဝ်း။ ပေႃးသူၸဝ်ႈသိုဝ်ႉလူတ်ႉၶိူင်ႈ သိုဝ်ႉႁေမႃးတမ်းဝႆႉၼႃႈႁိူၼ်းသူၼၼ်ႉ ပေႃးဢမ်ႇၶီႇ မၼ်းၵေႃႈဢမ်ႇပၼ်ဢၵျူဝ်းသင်။ မၼ်းပၼ်ဢၵျူဝ်းသူၸဝ်ႈ။ ပေႃးသူၸဝ်ႈမီးသင် သူၸဝ်ႈလူဝ်ႇၸႂ်ႉဢေႃႈ။ ပေႃးသူၸဝ်ႈမီးသင်ၼႆ သူၸဝ်ႈလူဝ်ႇၸႂ်ႉမၼ်းၼေႃႈ။ ပေႃးဢမ်ႇၸႂ်ႉမၼ်းၼႆ ဢမ်ႇလႆႈဢၵျူဝ်းၼႃႇ၊ ဢမ်ႇပၼ်ဢၵျူဝ်းသူၸဝ်ႈၵူၺ်း။ ၵူၼ်းမီးၶူဝ်းသွင်ႇလီၵေႃႈ လူဝ်ႇဢဝ်ၸပ်းတူဝ်တႃႇသေႇ။ ၵူၼ်းမီးသႅင်လီၵေႃႈ လူဝ်ႇဢဝ်သႂ်ႇတီႈၼိဝ်ႉမိုဝ်းတႃႇသေႇ၊ လူဝ်ႇဢဝ်ၸပ်းတူဝ်တႃႇသေႇ မၼ်းၸင်ႇၵွႆႈပၼ်ဢၵျူဝ်းႁဝ်း။ ၵူၼ်းမီးၼမ်ႇပၢတ်ႈၽူင်းလီၼႆၵေႃႈ လူဝ်ႇထူဝ်းၵူႈဝၼ်းၵူႈဝၼ်း ဢဝ်ၸပ်းတူဝ်ႁဝ်းတႃႇသေႇၼႃႇ ပၼ်ဢၵျူဝ်းႁဝ်း။ ပေႃးႁဝ်းသိုဝ်ႉႁေၵေႃႈ ၵဵပ်းဝႆႉလၢႆလၢႆၵူၺ်း မၼ်းပၼ်ဢၵျူဝ်း မၼ်းပၼ်ၽွၼ်းလီႁဝ်း မၼ်းပၼ်ၽွၼ်းလီသင်ႁဝ်းၼႃႇ။ ယွၼ်းတူၺ်းပၼ်ႁႂ်ႈသွင်ၵေႃႉၵွၼ်ႇ။ မီးသွင်ၵေႃႉ သၢမ်ၵေႃႉ ထၢမ်မႃးယဝ်ႉ။ မီးသၢမ်ၵေႃႉၼႃႇ။ 062-241-5878 ၼႃႇ။ ၵေႃႉၼႆႉတႄႉလီဝႃႈ ၸႂ်ႈလႄႈၼႃႇ။ ၵေႃႉထီႉသွင် 085-375-7846။ ဢၼ်ၼႆႉဢဝ်ပႅတ်ႈၼႃႇ ယႃႇပေၸႂ်ႉ။ ဢမ်ႇၸႂ်ႉလႆႈ ၸႂ်ႉဢမ်ႇလႆႈ မၼ်းမီး 37 ၼႃႇ 3773 ၼႆႉ မီးဢုပတ်ႉတိႁဵတ်ႇ ယႃႇပေၸႂ်ႉလႃးလႃး။ ယဝ်ႉၵေႃႈ ထႅင်ႈၵေႃႉထီႉသၢမ် 095-542-8561 ဢၼ်ၼႆႉလီၼႃႇ ၸႂ်ႉလႄႈၼႃႇ။ ၵေႃႉထီႉသီႇ 094-000-0655616။ ဢၼ်ၼႆႉသုၼ်ၼမ်ၼႃႇ ပေႃးသုၼ်ၼမ်ၼႆ ၸႂ်ႉဢမ်ႇလႆႈၶႃႈၼႃႇ သုၼ်ၼမ်ၼႃႇ ၸႂ်ႉဢမ်ႇလႆႈ။ သုၼ်ၼမ်ၼႃႇ ၸႂ်ႉဢမ်ႇလႆႈၶႃႈ ဢဝ်ပႅတ်ႈ။ ၵေႃႉထီႉႁႃႈ 099-168-7882။ ၵေႃႉၼႆႉၼႆႉ ပဵၼ်သထေးၼႆႉ တိုၼ်ႇတႃႉတႆး တႆး ၶေႃႈတႄႉ ၸိုဝ်ႈႁႂ်ႈၵၼ် တိုၼ်ႇတႃႉတႆး တႆး တႆး တိုၼ်းတူဝ်တွၼ်း တႆး တေႃႇတႆး တိုတ်ႉတႆး တႆးတူဝ်တွၼ်း တိုၼ်ႇတူဝ် တႃႉ 12 တူဝ်။ ဢၼ်ၼႆႉပဵၼ်သထေးၼႆႉ ဢၼ်ၼႆႉပဵၼ်သထေး 099-168-7882။ ၵေႃႉၼႆႉပဵၼ်သထေး။ ပေႃးသူၸဝ်ႈ မီးမၢႆၸၢၵ်ႈလၢတ်ႈလီၼႆ ထႅင်ႈ 3 ပီ ထႅင်ႈ 6 ပီ သူၸဝ်ႈ ပိုတ်ႇတူၺ်းလႃႈ ၵေႃႉဢၼ်မီးမၢႆၽူင်းလီၼၼ်ႉ ၵေႃႉဢၼ်မီးၼမ်ႇပၢတ်ႈၽူင်းလီၼႆႉ ပဵၼ်သထေးၼႃႇ။ ပေႃးသူၸဝ်ႈဢမ်ႇယုမ်ႇ သူၸဝ်ႈပိုတ်ႇတူၺ်းလႄႈ ထႅင်ႈ 3 ပီ ထႅင်ႈ 6 ပီ။ ပေႃးပဵၼ်ၵူၼ်းတိုဝ်ႉ ပိူၼ်ႈလၢတ်ႈၵေႃႈဢမ်ႇဢဝ် ပိူၼ်ႈလၢတ်ႈၵေႃႈဢမ်ႇထွမ်ႇ ၸႂ်ႉၸရိူဝ်ႇၸရႃႇ ယူႇၸရိူဝ်ႇၸရႃႇ ၵေႃႉၼၼ်ႉၼႆႉ ထႅင်ႈ 6 ပီၵေႃႈမိူၼ်ၵဝ်ႇဢႃႈ၊ ထႅင်ႈ 3 ပီၵေႃႈမိူၼ်ၵဝ်ႇ၊ ထႅင်ႈ 6 ပီၵေႃႈမိူၼ်ၵဝ်ႇ။ မၼ်းဢမ်ႇတူဝ်ႈဢမ်ႇတွၼ်းၼႃႇ၊ မၼ်းဢမ်ႇတူဝ်ႈဢမ်ႇတွၼ်း။ ၵူၼ်းဢၼ်ပိူၼ်ႈလၢတ်ႈၵေႃႈထွမ်ႇ လႅၵ်ႈလၢႆႈၸွမ်းငဝ်းလၢႆး ၵၢပ်ႈပၢၼ်ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင်ၼႆႉ ၵေႃႉတီႈ ပိူၵ်ႇဝၢင်ၼၼ်ႉၼႃႇ ပဵၼ်လွင်ႈ ပဵၼ်သထေး။ ၵူၼ်းပိူၵ်ႇဝၢင်ၼႆႉ ပဵၼ်သထေးၼႃႇ။ ပေႃးၵူၼ်းပိူၵ်ႇၼႃၼႆႉ ပိူၵ်ႇမႆႉၵုတ်ႇၼႆႉ လၢတ်ႈၵေႃႈဢမ်ႇတိူဝ်ႉၼိူဝ်ႉတိူဝ်ႉၼင်ၼၼ်ႉ မၼ်းပဵၼ်သထေး။ ထႅင်ႈ 3 ပီၵေႃႈမၼ်းပဵၼ်၊ ထႅင်ႈ 6 ပီၵေႃႈမၼ်းပဵၼ်ၼႃႇ ၵူၼ်းၸိူဝ်းၼၼ်ႉ။ ၵွပ်ႈပိူဝ်ႈပိူၼ်ႈလၢတ်ႈ ၶဝ်ၵေႃႈဢမ်ႇဢဝ်သႂ်ႇၸႂ် ဢမ်ႇလႅၵ်ႈလၢႆႈ ဢမ်ႇတိူဝ်ႉၼိူဝ်ႉ ဢမ်ႇတိူဝ်ႉၼင် ဢမ်ႇတိူဝ်ႉၸႂ် ဢမ်ႇႁူႉၸွမ်းငဝ်းလၢႆး ၵၢပ်ႈပၢၼ်ဝၢၼ်ႈမိူင်းပိူၼ်ႈလႅၵ်ႈလၢႆႈ ၶွင်ၸဝ်ႈၵဝ်ႇဢၼ်မီးၼၼ်ႉ ၸႂ်ႉသေတိုဝ်ႉယူႇတိၵ်းတိၵ်း။ ပိူၼ်ႈဝႃႈမၼ်းဢမ်ႇလီ မၼ်းၵေႃႈတိုဝ်ႉႁႂ်ႈၸႂ်ႉတိၵ်းတိၵ်း။ ၵူၼ်းၸိူဝ်းၼၼ်ႉၼႆႉ ၵူၼ်းၸိူဝ်းၼၼ်ႉၼႆႉ ပိူၼ်ႈႁွင်ႉၵူၼ်းတိုဝ်ႉၼႃႇ။ ၵူၼ်းတိုဝ်ႉၼႆႉ လၢတ်ႈယၢပ်ႇ သုတ်းတီႈဝၢင်းတိုဝ်ႉၼႃႇၼေႃႈ။ ၼႆႉၵေႃႈ သထေးထႅင်ႈၵေႃႉဢႃႈ၊ ၵေႃႉၼႆႉၵေႃႈ သထေးဢႃႈၼႆႉ 099-168-1688 ဢလူဝ်း ၶႅမ်ႉၸႃႉၼႆႉ 9966 ၼႃႇ။ ဢၼ်ၼႆႉ ပေႃးပဵၼ်ၵူၼ်းၵႃႉတႄႉ ၶၢႆၶူဝ်းၼႆႉ ၶၢႆၶူဝ်း ၶၢႆလဵင်းၼႆႉၼႃႇ ၶၢႆလီဝႃႈၶၢႆလီဢၼ်ၼႆႉ။ ပေႃးပဵၼ်ၵူၼ်းၶၢႆၶူဝ်းၶၢႆၶွင်ၼႆႉ ၶၢႆလီဝႃႈၶၢႆလီဢႃႈ။ ၵွပ်ႈပိူဝ်ႈဝႃႈ ၼမ်ႇပၢတ်ႈၽူင်းၸဝ်ႈၶႅမ်ႉၼၼ်ႉၼႃႇ ၼႃႇ 09916889966 ဢၼ်ၼႆႉၼႆႉ သူၸဝ်ႈၵႂႃႇႁဵတ်းၵူၼ်းၵႃႉလႃႇၼႃႇ။ ယႃႇပေၵိၼ်ငိုၼ်းလိူၼ်။ ပေႃးသူၸဝ်ႈၵိၼ်ငိုၼ်းလိူၼ်ၼႆႉ 1 လိူၼ်လႆႈ 30,000၊ 1 လိူၼ်လႆႈ 50,000 မၼ်းၵေႃႈလႆႈၵႃႈၼၼ်ႉၵူၺ်း၊ မၼ်းတူမ်ႈတွၼ်း။ ပေႃးသူၸဝ်ႈၵႃႉၶၢႆၼႆႉ ဝၼ်းၵေႃႈလႆႈ 10,000၊ ဝၼ်းၵေႃႈလႆႈ 30,000၊ ဝၼ်းၵေႃႈလႆႈ 60,000၊ ဝၼ်းလႂ်ၶၢႆလီလႆႈ 60,000။ လုင်းသြႃႇၶဝ်ၵႂႃႇၶၢႆၶူဝ်းတႆးတီႈသႃရၽီးၼႆႉၼႃႇ 1 ဝၼ်းၼႆႉလႆႈ 100,000 ပၢႆၼႃႇ။ ၼႃႇ ပေႃးၶၢႆတၢင်းၶၢႆၼႆႉ ႁဝ်းၶႃႈၵႂႃႇၶၢႆပွႆးသင်လွင်းၼႆႉ 1 ဝၼ်း 1 ဝၼ်းလႆႈ 100,000 ပၢႆၼႃႇ။ ပေႃးႁဵတ်းတၢင်းၵႃႉၼႆႉ ၸဵဝ်းမၢၵ်ႈၸဵဝ်းမီးၼႃႇ။ ပေႃးႁဵတ်းၵၢၼ်ၼႆႉၼႃႇ လိူၼ်လႆႈလူးသႅၼ် လိူၼ်ၵေႃႈလႆႈလၢႆမိုၼ်ႇ လႆႈ 60,000 လႆႈ 40,000 ၵႃႈၼၼ်ႉၵူၺ်း။ ပေႃးႁဝ်းၶၢႆတၢင်းၶၢႆၼႆႉ ပေႃးႁဝ်းၶၢႆၶူဝ်းတႆးၼႆႉၼႃႇ ဝၼ်းလဵဝ်ၵူၺ်းႁဝ်းၵေႃႈလႆႈဢႃႈ။ ပေႃးမီးပိူၼ်ႈၸတ်းငၢၼ်းၵႃႈလႂ် ပိူၼ်ႈႁဵတ်းပွႆးၵႃႈလႂ် ႁဝ်းၵေႃႈၵႂႃႇၶၢႆၼႆႉ လူဝ်ႇၵႃႉၶၢႆ ၼႆႉ ၼမ်ႇပၢတ်ႈၽူင်း ၵေႃႉတီႈဝႃႈ 09916889966 ၼႆႉ လုင်းသြႃႇ ယွင်ႈဢၢမ်းသူၸဝ်ႈဢႃႈ။ သူၸဝ်ႈသိုဝ်ႉလႆႈၸိူင်ႉၼႆၼႆႉ ယွင်ႈဢၢမ်းၵၢမ်ႇပႃႇရမီႇသူၸဝ်ႈဢႃႈ။ မၼ်းမီးဢမ်ႇၼမ်ၶႃႈ မၢႆၽူင်းၸိူင်ႉၼႆၼႃႇ မၼ်းမီးဢမ်ႇၼမ်။ ပေႃးမီးဝႆႉၵေႃႈ လူဝ်ႇမေႃႁၵ်ႉဢႃႈ လူဝ်ႇမေႃလုမ်းလႃး တိူမ်းငိုၼ်းႁေ ၸႂ်ႉတိၵ်းတိၵ်းၼႃႇ။ ထူဝ်းႁႃပီႈၼွင်ႉ ထူဝ်းႁႃတႆးၵေႃႉ ထူဝ်းႁႃလုၵ်ႈမေး ထူဝ်းႁႃတပႄးတပၢၼ်း ပေႃးထူဝ်းႁႃဢုပ်ႇပိူၼ်ႈၵေႃႈ ဢုပ်ႇဢုပ်ႇၶူဝ်ၶူဝ် ယုမ်ႉယုမ်ႉၶူဝ်ၶူဝ်ၼႃႇ။ မၢႆၽူင်းၼႆႉၼႃႇ ပေႃးႁဝ်းၵႆႉဢုပ်ႇ ၵႆႉယုမ်ႉ ၵႆႉၶူဝ်ၼႆႉ မၼ်းၵျိူၵ်ႈၼႃႇ ၼႃႇ။ ပေႃးႁဝ်းထူဝ်းႁေၵေႃႈ လႃႇပိူၼ်ႈၵိၼ်ပိူၼ်ႈၼႆႉ မၼ်းၵျိူၵ်ႈ။ ပေႃးဝႃႈပဵၼ်ထၢတ်ႈၼႃႇ ပိူၼ်ႈႁွင်ႉဝႃႈထၢတ်ႈ။ တူဝ်ၵဝ်ႈၼႆႉ ပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ ၶုၼ်ၽီၶုၼ်သၢင်။ ပေႃးတၢင်းတႆးႁဝ်းၼႆႉ ပိူၼ်ႈဝႃႈ ၽြႃးပဵၼ်ၸဝ်ႈ တူဝ်ၵဝ်ႈၼႆႉ။ ဢၼ်ၼႆႉ ၶွင်သူၸဝ်ႈၼႆႉသမ်ႉ 099 ၼႃႇ ၽြႃးသွင်ၸဝ်ႈ 168 ၼႃႇ။ ၼိုင်ႈၼႆႉ ပွင်ႇဝႃႈ ပဵၼ်ထီႉၼိုင်ႈ၊ ႁူၵ်းၼႆႉ ႁဵတ်းသင်ၵေႃႈငၢႆႈ ပဵၼ်သဵၼ်ႈတၢင်းဢၼ်ငၢႆႈမၼ်းၼႃႇ။ ႁူၵ်းၼႆႉ ႁဵတ်းသင်ၵေႃႈငၢႆႈၵူႈမဵဝ်းဢႃႈ ပဵၼ်သဵၼ်ႈတၢင်းငၢႆႈမၼ်းၼႃႇ။ ၼိုင်ႈ ပဵၼ်ထီႉၼိုင်ႈ၊ ႁူၵ်း ပဵၼ်သဵၼ်ႈတၢင်းဢၼ်ငၢႆႈငၢႆႈ၊ ပႅတ်ႇ ပဵၼ်သထေး ပႅတ်ႇ ပဵၼ်သထေး ၼႃႇ တီႈပွင်ႇၸိူင်ႉၼၼ်ၼႃႇ။ ၵဝ်ႈ ဝႆး ၼႃႇ ၵဝ်ႈ ဝႆး ၵဝ်ႈၼႆႉ ဝႆးသၢမ်လဵင်ႉၼႃႇ ၵဝ်ႈၼႆႉ ဝႆးသၢမ်လဵင်ႉ။ ပေႃးၵူၼ်းတေႃႇၽႆႉလႆႈႁူႉၵမ်းလဵဝ် ပေႃးသၢမ်လဵင်ႉၼႆႉၼေႃႈ ပေႃးသူမေႃတေႃႇၽႆႉၼႆႉ ပေႃးဝႃႈသၢမ်လဵင်ႉၼႆႉ ပိူၼ်ႈယွတ်ႇသူၸဝ်ႈသၢမ်ပုၼ်ႈၸႃႉၼႃႇ။ လုင်းသြႃႇၵေႃႈ မေႃတေႃႇၽႆႉဢႃႈ မိူဝ်ႈၼုမ်ႇၼႆႉ ပေႃးၵႂႃႇတီႈပိူၼ်ႈတေႃႇၽႆႉၼႆႉ ပေႃးလႆႈသွင်လဵင်ႉသၢမ်လဵင်ႉၼႆႉ ႁုၼ်ႉၵမ်းလဵဝ်ၼႃႇ သွင်လဵင်ႉသၢမ်လဵင်ႉၼႆႉ ႁုၼ်ႉၵမ်းလဵဝ်။ တီႈပွင်ႇမၼ်းၼႃႇ တူဝ်ၼပ်ႉ တူဝ်ၵဝ်ႈၼႆႉ သမ်ႉလႆႈသၢမ်လဵင်ႉၼႃႇ။ ဝႆးလိူဝ်ၵဝ်ႇသၢမ်ပုၼ်ႈ၊ ၵျႃႉလိူဝ်ၵဝ်ႇသၢမ်ပုၼ်ႈ၊ လႅတ်းလိူဝ်ၵဝ်ႇသၢမ်ပုၼ်ႈၼႃႇ။ သူၸဝ်ႈတွင်းဝႆႉလႃႈ တူဝ်ၵဝ်ႈၼႆႉ။ မၢႆၽူင်းသူၸဝ်ႈၼႆႉလီၼႃႇ ၼႃႇ။ ပေႃးသူၸဝ်ႈမီးဢၼ်လီၵေႃႈ သူၸဝ်ႈလူဝ်ႇပဵၼ်ၵူၼ်းၵႆႉၵႄႈ၊ သူၸဝ်ႈလူဝ်ႇမီးပိင်ႇၺႃႇ၊ လူဝ်ႇပဵၼ်ၵူၼ်းလၵ်းလႅမ်၊ မီးပၵ်းပိူင်လီ၊ မီးၸီးၵၢၼ်းလီ၊ လူဝ်ႇၵႆႉႁဵတ်းၵၢၼ်၊ လူဝ်ႇၵႆႉၵႃႉၶၢႆ၊ လူဝ်ႇၵႆႉၸဵၼ်းၸႃး ဢၼ်လႂ်ၶၢႆလီ ဢၼ်လႂ်သိုဝ်ႉလႆႈၶၢႆမျၢတ်ႈ ၵႃႉၶွင်ၶၢႆမၢၼ် ၵၢၼ်မဵဝ်းလႂ် ႁဵတ်းဢဝ်လႆႈငိုၼ်းငၢႆႈ လႆႈငိုၼ်းဝႆး ၸဵၼ်းၸႃးႁဵတ်းတိၵ်းတိၵ်းဢႃႈၼႃႇ။ ပေႃးမၼ်းၼမ်ႇပၢတ်ႈၽူင်းလီလႄႈ တိုၼ်းပဵၼ်သထေးတႄႉတႄႉဢႃႈၼႃႇ။ လုင်းသြႃႇလၢတ်ႈသူၸဝ်ႈ မိူဝ်ႈၼႆႉမီးသွင်ၸဝ်ႈဢႃႈ၊ သထေးသွင်ၸဝ်ႈဢႃႈ၊ မိူဝ်ႈၼႆႉႁဝ်းႁၼ်သွင်ၸဝ်ႈဢႃႈ။ တိုၼ်းပဵၼ်သထေးဢမ်ႇႁၢင်ႉၼႃႇ၊ ပေႃးမၢႆၽူင်းလီၼႆႉ တိုၼ်းပဵၼ်သထေးဢမ်ႇႁၢင်ႉၼႃႇ၊ တိုၼ်းပဵၼ်ဢမ်ႇႁၢင်ႉ။ လုင်းသြႃႇၶဝ်ၼႆႉႁူႉ၊ လုင်းသြႃႇၶဝ်ယူႇၼႂ်းသမႃႇၶူမ်း တူဝ်ၼပ်ႉမွင်းၶူၼ်း၊ ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ တူဝ်ၼပ်ႉလီ တူဝ်ၼပ်ႉမင်ႇၵလႃႇၼႃႇ။ ႁဝ်းၶႃႈႁူႉတီႈပွင်ႇမၼ်းၼႃႇ။ ပေႃးႁဝ်းၶႃႈႁၼ် ၼမ်ႇပၢတ်ႈၽူင်းသူၸဝ်ႈၼႆႉ ႁဝ်းၶႃႈႁူႉၵမ်းလဵဝ် သူၸဝ်ႈပဵၼ်ၵူၼ်းၸိူင်ႉႁိုဝ်ၵေႃႈၼႃႇ ႁူႉၵမ်းလဵဝ်။ ဢၵျၢင်ႉပဵၼ်ၸိူင်ႉႁိုဝ် မီးငိုၼ်းႁႃႉ ဢမ်ႇမီးငိုၼ်းၼႆ ႁူႉၵမ်းလဵဝ်။ တူၺ်းထႅင်ႈ တေႃႇထႅင်ႈၸဝ်ႈငႆႈ။ 0885758996 ၼႃႇ။ ဢၼ်ၼႆႉၵေႃႈ ပဵၼ် ပေႃႈႁူႉၵုင်ႇပေႃႈမႄႈ ၸင်ႇၵတ်းယဵၼ်။ ပဵၼ်ၵူၼ်းယိင်းႁႃႉ ပဵၼ်ၵူၼ်းၸၢႆးႁႃႉ ပဵၼ်လုၵ်ႈဢွၼ်ႇႁႃႉ ပဵၼ်ၵူၼ်းလူင်ႁႃႉ ဢသၢၵ်ႈၵႃႈႁိုဝ် ဢၼ်ၸိူဝ်းၼႆႉ 088-575-8996 ၼႃႇ။ ပဵၼ်ၵူၼ်းယိင်းၸႂ်ႈႁႃႉ ပဵၼ်ၵူၼ်းၸၢႆးၸႂ်ႈ ဢသၢၵ်ႈၵႃႈႁိုဝ် ႁဵတ်းၵၢၼ်သင် ၶႂ်ႈႁူႉၸိူင်ႉၼၼ်ၼႃႇ။ မၢင်ၵေႃႉတႄႉမၼ်းမႅၼ်ႈ မၢင်ၵေႃႉတႄႉမႅၼ်ႈ။ မၢႆၽူင်းၸိူင်ႉၼႆၼႆႉ မၼ်းမႅၼ်ႈၵေႃႉ မႅၼ်ႈၵေႃႉ မၢင်ၵေႃႉၵေႃႈမႅၼ်ႈ မၢင်ၵေႃႉၵေႃႈမၼ်းမႅၼ်ႈ။ ၵႂႃႇတူၺ်းထႅင်ႈၵေႃႉၵၼ်ၼႃႇ။ 097-913-53778။ ဢၼ်ၼႆႉတႄႉဢမ်ႇလီၶႃႈ၊ ဢၼ်ၼႆႉဢဝ်ပႅတ်ႈႁႂ်ႈလႆႈၼႃႇ၊ ယႃႇပေၸႂ်ႉ။ 3773 ဢမ်ႇလီၼႃႇ။ ၸၢင်ႈၺႃးၽေး ၽေးၼမ်ႉ ၽေးၼႆး ၽေးၾႆး ၽေးၵွင်ႈ ၽေးႁွၵ်ႇ ၽေးလၢပ်ႇ ၽေးဢုပတ်ႉတိႁဵတ်ႇ။ ဢုပတ်ႉတိႁဵတ်ႇၼႆႉ ၵႂၢမ်းတႆးၵေႃႈဝႃႈ ၵိုင်ႉၵၢင်ႉၼၼ်ႉၼႃႇ၊ ၵိုင်ႉၵၢင်ႉပဵၼ် ၵိုင်ႉၵၢင်ႉၺႃး ၵိုင်ႉၵၢင်ႉၼႃႇ၊ ပိူၼ်ႈႁွင်ႉၵိုင်ႉၵၢင်ႉ ဢုပတ်ႉတိႁဵတ်ႇၼႆႉ။ ဢမ်ႇလီၶႃႈ၊ 37 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈ။ ယဝ်ႉၵေႃႈ 1331 ၼႆႉ မၼ်းမီးလၢပ်ႈၼႃႇ၊ မၼ်းမီးလၢပ်ႈၶႃႈ။ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉၶႃႈၼႆႉ ဢမ်ႇလီ။ ၵႂႃႇထႅင်ႈၵေႃႉၶႃႈ၊ 099-259-2084။ ဢၼ်ၼႆႉတႄႉ ဢမ်ႇလီၶႃႈ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉလႃးလႃးၼႃႇ၊ ယႃႇပေၸႂ်ႉလႃးလႃးၶႃႈ၊ မၼ်းပူၼ်ႉတၢင်းတုၵ်ႉၶလႄႈ ၸိူင်ႉၼႆတႄႉ မၼ်းဢမ်ႇလီ။ ၵႂႃႇထႅင်ႈၵေႃႉၶႃႈၼေႃႈ၊ 082-2772-56846။ ဢဝ်ပႅတ်ႈႁႂ်ႈၼေႃႈ၊ ယႃႇပေၸႂ်ႉၶႃႈ။ ဢဝ်ပႅတ်ႈႁႂ်ႈလႄႈ ဢဝ်ၵိမ်းႁႂ်ႈၵႅတ်ႇႁႂ်ႈထိုမ်ႈပႅတ်ႈႁႂ်ႈ ယႃႇပေၸႂ်ႉၸိူင်ႉၼႆၼႆႉၼႃႇ။ ပေႃးႁဝ်းဢမ်ႇမီးၼႆႉ ယင်းလီၼႃႇ။ ႁဵတ်းၵေႃႉၸူၼ် ပေႃးႁဝ်းဢမ်ႇႁဵတ်းၵေႃႉ ယင်းလီ ၸူၼ်ၼႆႉ။ ၸူၼ်ပဵၼ်ၽုင်ၼႆႉ မီးႁႃႈၵေႃႉၼႃႇ၊ ပေႃးႁဝ်းၵႂႃႇႁဵတ်းၵေႃႉၼႆႉ ႁဝ်းတုၵ်ႉၶ။ ၵမ်းၸႂ်ႁဝ်းၵႂႃႇသိုဝ်ႉလဝ်ႈ ၵမ်းၸႂ်ႁဝ်းၵႂႃႇသိုဝ်ႉၼိူဝ်ႉ ၵမ်းၸႂ်ႁဝ်းၵႂႃႇသိုဝ်ႉႁဵတ်း ၵႂႃႇႁႃငိုၼ်း ၵမ်းၸႂ်ႁဝ်းသူင်ႇၶၢဝ်ႇၼႆႉ ၸူၼ်ၼႆႉမၼ်းလီ။ ပေႃးပဵၼ်ၸူၼ်ၼႆႉ သူယႃႇပေႁဵတ်းၵေႃႉလႃႈၼႃႇ။ မၢႆၽူင်းသူၸဝ်ႈၼႆႉ ပဵၼ်မၢႆၽူင်းၸူၼ်ၼႃႇ၊ ၸဝ်ႈဝႃႈ လုင်းသြႃႇဝႃႈ ဢဝ်ပႅတ်ႈႁႂ်ႈလႃႈ၊ ဢဝ်ၵိမ်းႁႂ်ႈၵႅတ်ႇႁႂ်ႈထိုမ်ႈပႅတ်ႈႁႂ်ႈလႃႈၼႆ။ ပိူၼ်ႈဝႃႈ ယႃႇပေႁဵတ်းၵေႃႉၸူၼ်ဝႃႈ၊ ႁဵတ်းၵေႃႉမုၼ်ၸဝ်ႈလႆႈလီ၊ ႁဵတ်းၵေႃႉမုၼ်ၸဝ်ႈမုၼ်ၸၢင်းလႆႈလီ လႆႈၵုသူဝ်ႇ။ ႁဵတ်းၵေႃႉၸူၼ်ၼႆႉ မၼ်းလီၼႃႇ၊ ယႃႇပေႁဵတ်းၵေႃႉ ဢဝ်ပႅတ်ႈႁႂ်ႈလႃႈ။ တူၺ်းထႅင်ႈၵေႃႉၶႃႈ၊ 095-231-914။ ဢၼ်ၼႆႉၵေႃႈ ဢမ်ႇလီၶႃႈ၊ ဢဝ်ပႅတ်ႈႁႂ်ႈ ဢမ်ႇလီလႃးလႃး ဢမ်ႇလီၶႃႈ။ တူၺ်းထႅင်ႈၵေႃႉ ဢၼ်ၼႆႉၵေႃႈ မိူဝ်ႈၵႆႈၵၼ်ၼႃႇ ၸိုဝ်ႈၼႆႉ တႄႉဝႃႈ ၼမ်ႇပၢတ်ႈၽူင်းၼႆႉ မၼ်းၸႃႉ 062-886-3365 ၼႆႉ ဢၼ်ၼႆႉၵေႃႈ ၶႅမ်ႉဢေႃႈၶႃႈၼႃႇ၊ ၶႅမ်ႉဢေႃႈ လီဢေႃႈၶႃႈ၊ လီဢေႃႈ ဢၼ်ၼႆႉလီဢေႃႈ။ 099-256-32 ယဝ်ႉၵေႃႈ 36 ဢၼ်ၼႆႉလီၶႃႈ ဢၼ်ၼႆႉလီ။ ယဝ်ႉၵေႃႈ 099-251-8473။ ဢူဝ်း ဢၼ်ၼႆႉဢမ်ႇလီလႃးလႃး၊ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ပီႈၼၢင်းသိူဝ်ႈသီသူမ်ႈၼႆႉ ဢဝ်ပႅတ်ႈၵမ်းလဵဝ် ယႃႇပေၸႂ်ႉၼႃႇ မၼ်းဢမ်ႇလီၶႃႈ။ မီးၽေးဢၼ်ၼႆႉ မီးၽေး ၵႂႃႇတၢင်းၵေႃႈမီးၽေး ယူႇတီႈလႂ်ၵေႃႈမီးၽေး ၽေးၵိုင်ႉၵၢင်ႉၼႃႇ ၽေးၵိုင်ႉၵၢင်ႉၼႃႇ။ ဢမ်ႇလီၶႃႈ ဢမ်ႇလီသေဢိတ်းၶႃႈ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉ မၼ်းဢမ်ႇလီၶႃႈ။ ယဝ်ႉၵေႃႈ ၵႂႃႇထႅင်ႈၵေႃႉၶႃႈ။ ဢၼ်ၼႆႉၵေႃႈ 062-241-5878။ ဢူဝ်း ဢၼ်ၼႆႉ လႆႈငိုၼ်းၼမ် ဢၼ်ၼႆႉ ဢၼ်ၼႆႉ ၸႂ်ႈလႄႈ လႆႈငိုၼ်းၼမ် မီးငိုၼ်းၼမ်ၶႃႈၼႆႉ။ ထႅင်ႈၵေႃႉၶႃႈၼေႃႈ၊ 062-878-2693။ ဢူဝ်း ဢၼ်ၼႆႉလီ ဢၼ်ၼႆႉလီတႄႉတႄႉၼႆႉၼႃႇ။ 782 ၼႆႉ မီးငိုၼ်းၼမ်ၸႃႉၼႃႇ တွင်းဝႆႉလႃႈ။ 062-878-2693 ၼႃႇ။ ၵေႃႉၼႆႉ ၼႆႉမီးငိုၼ်းၼမ် ဢၼ်ၼႆႉ ၵဵပ်းဝႆႉလီလီလႃႈၼႃႇ၊ ၵဵပ်းဝႆႉလီလီ ၶႅမ်ႉၵႄႈ။ ပဵၼ်ၵူၼ်းၸၢႆးၶႃႈဢေႃႈ။ ဢသၢၵ်ႈၵႃႈႁိုဝ်ၶႃႈ တႅမ်ႈၼင်ႇၵမ်း။ ဢသၢၵ်ႈၵႃႈႁိုဝ်ၼႃႇ။ ပေႃးပဵၼ်လွၼ်ႉၼႆႉ ဢမ်ႇပၼ်ၸႂ်ႉၵူၺ်း၊ ပေႃးဢသၢၵ်ႈ 50 ၶိုၼ်ႈတၢင်းၼိူဝ်လႄႈ ၸႂ်ႉလႆႈၼႃႇ။ ပေႃးဢမ်ႇထိုင် 50 တႄႉ ဢမ်ႇပၼ်ၸႂ်ႉ ဢၼ်ၼႆႉၼႃႇ။ မၼ်းတေၵႂႃႇထဵင်ပိူၼ်ႈၼႃႇ၊ ထဵင်ပိူၼ်ႈ ဢမ်ႇႁူႉၸၵ်းယွမ်းၼႃႇ။ ၸွင်ႇပႆႇ ပေႃးပဵၼ်သူၸဝ်ႈ ဢမ်ႇပႆႇလႆႈ 50 ၵေႃႈ သူၸဝ်ႈဝႆႉသတိၼႃႇ။ ပေႃးၸႂ်ႉၵေႃႈ သတိၼႃႇ၊ ၸႂ်ႉသတိ။ ပိူၼ်ႈဝႃႈ 57 ၼႆႉ ပေႃးထဵင်ပိူၼ်ႈၼႆႉ ဢမ်ႇမေႃယွမ်းဝႃႈ။ ထုၵ်ႇၵေႃႈယဝ်ႉ ၽိတ်းၵေႃႈယဝ်ႉ ဢမ်ႇလူဝ်ႇလႆႈပေႉပိူၼ်ႈ ပိူၼ်ႈဝႃႈၼၼ်ၼႃႇ။ ၸဝ်ႈဝႃႈ လုင်းသြႃႇ ၶႂ်ႈႁူႉၵေႃႉ ၼႃႇ။ ပေႃးပဵၼ်ၵူၼ်းၸၢႆးၼႆၵေႃႈ ၵူၼ်းၸၢႆးၼႆႉ ၶႅၼ်းၼေႃႈ မီးၶေႃးႁွႆႇၼေႃႈ။ ၵူၼ်းၸၢႆးၼႆႉ မီးၶေႃးႁွႆႇ မၼ်းမီးၽိတ်းပိူၼ်ႈၼေႃႈၼႃႇ။ ၸႂ်ႈၵႃႈလႃႈၼႃႇ ၸႂ်ႈလႄႈ 0990327534 ဢၼ်ၼႆႉဢမ်ႇလီ၊ 03 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 34 ၵေႃႈဢမ်ႇလီ။ ဢၼ်ၼႆႉ ပႅတ်ႈႁႂ်ႈလႃႈ ယႃႇပေၸႂ်ႉ။ လႄႈၵေႃႈ 094578 ၼႃႇ 233 ၼႃႇ။ မၼ်း ယၢင်ႇၼႆ သွၼ်သႆထွင် ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇ ႁႃမႂ်ႇ။ ဢၼ်ၼႆႉ ၸိုဝ်ႈလႆႈသွၼ်မိူၼ်ၵၼ် တႄႇဢမ်ႇၸႂ်ႈၵေႃႉလဵဝ်ၵၼ်။ 0617853614 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 78 ၼႆႉ မီးငိုၼ်းၼမ်။ 536 ၵေႃႈလီ 61 ၵေႃႈလီ 14 ၵေႃႈလီ။ 61 ပဵၼ်ၵူၼ်းမီးပၵ်းပိူင်လီ 61 ၼႃႇ။ 17 ႁဵတ်းၵၢၼ်ယႂ်ႇၵၢၼ်လူင်ၼႆႉ ၶႅမ်ႉလႅပ်ႈၼႃႇ ဝႃႈပဵၼ်ၵူၼ်းႁဵတ်းၵၢၼ်ၶႅမ်ႉ 17 ၼႆႉ။ မိူင်းၵျႃႇပၢၼ်ႇ တင်းမိူင်းသိင်ႇၵပူဝ်ႇၼႆႉ ပိူၼ်ႈၶႂ်ႈလႆႈ 17 လိူဝ်ပိူၼ်ႈဢႃႈ ႁဵတ်းၵၢၼ်ၵႅၼ်ႇၼႃႇ။ 78 ပဵၼ်ၵူၼ်းမီးငိုၼ်းၼမ်ၼႃႇ 78 ၼႆႉၼႃႇ။ 85 ၼႃႇ ပဵၼ်ၵူၼ်းလၵ်းလႅမ် လႅတ်းသႅဝ်းၼႃႇ ဝႆႉၽိပ်ႉလီ။ 53 ပဵၼ်ၵူၼ်းမီးဢမ်းၼၢတ်ႈ မီးပႃႇရမီႇ။ 36 63 တၢင်းႁၵ်ႉလီ ငိုၼ်းလီ။ 61 ပဵၼ်ၵူၼ်းမီးပၵ်းပိူင်လီ။ 14 ၵူၼ်းလူင်ႁၵ်ႉ လၢတ်ႈသင်ၵေႃႈ ပိူၼ်ႈယုမ်ႇယမ်ၼႃႇဝႃႈ ၶႅမ်ႉဢႃႈၼႃႇ။ သွၼ်ႁၼ်ၼီႉ သွၼ်ႁၼ်ၼီႉ။ ဢၼ်ၼႆႉၵေႃႈ ဢၼ်ၼႆႉ တႆးမိူဝ်ႈၵႆႈၼႆႉ မႃးထၢမ် ဢၼ်ၼႆႉတႄႉ ဢမ်ႇလီၶႃႈ ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈ။ 0994486052 ဢၼ်ၼႆႉဢမ်ႇလီၶႃႈ ဢမ်ႇလီၶႃႈ။ ၵမ်းၼႃႇ။ ဢၼ်ၼႆႉဢမ်ႇလီၶႃႈ ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈ။ ဢၼ်ၼႆႉၵေႃႈ 0993747926 ဢၼ်ၼႆႉဢမ်ႇလီ မၼ်းမီး 37 ယႃႇပေၸႂ်ႉ မၼ်းဢမ်ႇလီ 37 ၼႆႉ ယႃႇပေၸႂ်ႉ။ 0850728902 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီ။ 0628782693 ၼႃႇ။ ဢႃးလူဝ်း ၸၢႆးသေႃး မၢဝ်ႇတႆးၼမ်ႉၸၢင်ၼႆႉ မၼ်းမႃးထၢမ်ထႅင်ႈၵမ်း ဢၼ်ၼႆႉၶႅမ်ႉၼႃႇၼႃႇ ၶႅမ်ႉၼႃႇ ၶႅမ်ႉတႄႉတႄႉၼႃႇ။ ၸၢႆးသေႃး မၢဝ်ႇတႆးၼမ်ႉၸၢင်ၼႆႉ ပေႃးသူၸဝ်ႈယူႇမိူင်းထႆးလီလီငၢမ်းငၢမ်းၼႃႇ ပေႃးသူယူႇထႅင်ႈ 3 ပီ ထႅင်ႈ 6 ပီၼႆႉ သူၸဝ်ႈပဵၼ်သထေးၼႆႉ ပဵၼ်သထေး ပေႃးၸႂ်ႉဝိူဝ်းၼႆႉၼႃႇ ၸႂ်ႉဝိူဝ်းၼႆႉ ယႃႇပေလႅၵ်ႈၼႃႇ ၸႂ်ႉဝိူဝ်းၼႆႉတိၵ်းတိၵ်းဢႃႈ ၸႂ်ႉၼႆႉတိၵ်းတိၵ်းဢႃႈၼႃႇ။ ၸၢႆးသေႃး မၢဝ်ႇတႆးၼမ်ႉၸၢင်ၼႆႉ ယူႇၵႃႈလႂ်တႄႉ ဢမ်ႇႁူႉၼႃႇ။ ၵူၺ်းၵႃႈ ပေႃးၸႂ်ႉမၢႆၽူင်းဢၼ်ၼႆႉတႄႉ ပဵၼ်သထေး ပဵၼ်သထေးတႄႉတႄႉၼႆႉၼႃႇ။ သူယူႇၵႃႈလႂ်ၵေႃႈ ဢမ်ႇႁူႉၵေႃႈ ႁဝ်းလမ်းလိမ်းဝႃႈၵႃႈ။ ၵူၺ်းၵႃႈ ယူႇၵႃႈလႂ်ၵေႃႈ တိုၼ်းၸႃႉၼႃႇ မၢႆၽူင်းလီၼႃႇ။ ယူႇၵႃႈလႂ်ၵေႃႈ တိုၼ်းလူၺ်း ယူႇၵႃႈလႂ်ၵေႃႈ တိုၼ်းပဵၼ်သထေးၼႃႇ တိုၼ်းမီးဢႃႈ ပဵၼ်ၵူၼ်းမီးဢႃႈၼႃႇ။ တူၺ်းထိုင်ၵွင်ႈၼႃႇ 0993584916 ဢၼ်ၼႆႉလီၶႃႈ။ 099303 37344 ဢၼ်ၼႆႉဢမ်ႇလီ ဢမ်ႇလီၶႃႈ ဢဝ်ပႅတ်ႈၼႃႇ ယႃႇပေၸႂ်ႉ။ 0955429997 ဢၼ်ၼႆႉလီ လီ။ 0990493561 93651 ၼႃႇ။ သီသူမ်ႈ သိူဝ်ႈသီသူမ်ႈၼႆႉ ၸႂ်ႉၼႆႉၼႃႇ ဢၼ်မိူဝ်ႈၵႆႈဢဝ်ပႅတ်ႈႁႂ်ႈ ဢၼ်ၼႆႉၸႂ်ႉလႆႈယူႇၼႃႇ။ ဢၼ်ဢဝ်ပႅတ်ႈ ဢၼ်မိူဝ်ႈၵႆႈၼၼ်ႉၼႃႇ ဢၼ်ၼႆႉၸႂ်ႉလႆႈယူႇၼႃႇ ၸႂ်ႉလႆႈၼႃႇ။ လုင်းသြႃႇဝႃႈ ၸႂ်ႉလႆႈၵူၺ်းၼႃႇ။ ပေႃးထၢမ်ဝႃႈ ၸွင်ႇလီတႄႉ မၼ်းလီၵေႃႈ တႄႉၵေႃႈ ၸႂ်ႉလႆႈယူႇ။ တီႈလုင်းသြႃႇဝႃႈ ၸႂ်ႉလႆႈၼႆႉ မၼ်းမီးၽေးၼႃႇ မၼ်းမီးလွင်ႈယုပ်ႈယွမ်းတီႈ 04 ၼၼ်ႉဢိတ်းၼိုင်ႈၼႃႇ။ ၵူၺ်းၵႃႈ ၸႂ်ႉလႆႈ ဢၼ်ၼႆႉၸႂ်ႉလႆႈ ဢဝ်ပႅတ်ႈဢၼ်မိူဝ်ႈၵႆႈၼၼ်ႉ ၶိုၼ်းၸႂ်ႉၼႆၼႃႇ။ မႂ်ႇသုင်ၶႃႈၼေႃႈ 0946284823 ၼႃႇ။ ပေႃး ၵေႃႈၸႂ်ႉလႆႈၼႃႇ ၸႂ်ႉလႆႈ 0875359063 ၼႃႇ။ မၼ်းမီးတူဝ်ငိုၼ်းႁႂ်ႈတူဝ်ၼႆႉ ႁႃမႂ်ႇၼႃႇ ႁႃမႂ်ႇ ႁႃမႂ်ႇ။ ဢၼ်ၼႆႉ တႆးၼႆႉၵေႃႈ ဢၼ်ၼႆႉဢမ်ႇလီၼႃႇ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉၼႃႇ 0982299075 ၼႆႉ ဢမ်ႇလီလႃးလႃး။ 07 ၼႆႉ လီၵူဝ်ႁႂ်ႈပိူၼ်ႈၼေႃႈ။ 07 ၼႆႉ ၽေးၼမ်ၼႃႇ ယေႃးၵႃႇၼမ်ၼႃႇ။ ဢၼ်ၼႆႉၵေႃႈ 0877372079 ဢၼ်ၼႆႉၵေႃႈ ဢမ်ႇလီၶႃႈၼႃႇ ဢမ်ႇလီ ဢမ်ႇလီၶႃႈ။ တေႃႇၼႃႈ 0992547889 ဢူဝ်ႈ ၶႅမ်ႉမႃးၼႆႉ 0990327534 ဢၼ်ၼႆႉဢမ်ႇလီ။ 03 ၵေႃႈဢမ်ႇလီ၊ 27 ၵေႃႈဢမ်ႇလီ၊ 34 ၵေႃႈဢမ်ႇလီ ဢဝ်ပႅတ်ႈႁႂ်ႈ။ 0613245117 ဢမ်ႇလီ 13 ပေႃးမီး 13 ၼႆႉ ဢမ်ႇလီ ဢဝ်ပႅတ်ႈ။ ဢၼ်ၼႆႉၵေႃႈ 0613241118 ဢၼ်ၼႆႉဢမ်ႇလီ။ 3113 ဢမ်ႇလီ၊ 1881 ၵေႃႈဢမ်ႇလီ ဢဝ်ပႅတ်ႈ။ 0618907663 ဢၼ်ၼႆႉဢမ်ႇလီ။ 18 ၵေႃႈဢမ်ႇလီ၊ 707 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ ဢဝ်ပႅတ်ႈၼႃႇ ယႃႇပေၸႂ်ႉၼႃႇ။ 0618907663 ၼႆႉ ဢဝ်ပႅတ်ႈ ယႃႇပေၸႂ်ႉ။ ယဝ်ႉၵေႃႈ 0987791657 ဢၼ်ၼႆႉမၼ်းမီးငိုၼ်းၵေႃႈ ၸႂ်ႉၸိူင်ႉၼႆ မီးငိုၼ်း ဢဝ်ပႅတ်ႈႁႂ်ႈလႃႈ။ ယဝ်ႉၵေႃႈ 0825301485 ဢမ်ႇလီၶႃႈ ဢၼ်ၼႆႉဢဝ်ပႅတ်ႈႁႂ်ႈ ယႃႇၸႂ်ႉ ဢမ်ႇလီ။ ႁႃမႂ်ႇၼေႃႈ။ 0947561225 ဢမ်ႇလီၶႃႈ ၼၼ်ႉလႄႈ 1221 ၵေႃႈဢမ်ႇလီၼႃႇ ဢမ်ႇလီၸႂ်ႉ ဢၼ်ၼႆႉဢမ်ႇလီၶႃႈ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ ႁႂ်ႈသူၸဝ်ႈလႆႈမီး ဢႃႇယုဢသၢၵ်ႈၶျၢမ်းသႃႇၼေႃႈ။ ဢႃႇယုဢသၢၵ်ႈ တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈသူၸဝ်ႈပဵၼ်သထေးၼၼ်ႉ လိူၵ်ႈၸႂ်ႉဢၼ်လီလီၶႃႈၼႃႇ။ ပေႃးဢမ်ႇလီၵေႃႈ ယႃႇပေၸႂ်ႉ။ 0932875895 797 ဢၼ်ၼႆႉလီၶႃႈ။ 08337693 ဢူဝ်ႈ 67 ထႅင်ႈၵမ်း ဢမ်ႇလီၶႃႈ ဢၼ်ၼႆႉဢမ်ႇလီ။ 37 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ၊ 67 ၵေႃႈဢမ်ႇလီၶႃႈ ဢမ်ႇလီ။ ဢဝ်ပႅတ်ႈႁႂ်ႈၼႃႇ။ 0998979598 ဢၼ်ၼႆႉလႆႈ ၸႂ်ႉလႆႈ။ 0994913169 သႅင်ၽႃႉၼႃႇ ၵူၼ်းၸၢႆးၼေႃႈ။ ပေႃးၵူၼ်းၸၢႆးလႆႈၸႂ်ႉၵႂႃႇလႃႈၼေႃႈ။ ပေႃးပဵၼ်မႄႈယိင်းတႄႉဢမ်ႇလႆႈ။ 0805027826 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈၼႃႇ ဢမ်ႇလီၶႃႈ။ ပေႃးသူၸဝ်ႈၵႂႃႇသိုဝ်ႉမၢႆၽူင်းၼႆႉၼႃႇ သိုဝ်ႉၼမ်ႇပၢတ်ႈၽူင်း သိုဝ်ႉပိူဝ်းထူဝ်းရသပ်းၼႃႇ သိုဝ်ႉမၢႆၸၢၵ်ႈလၢတ်ႈၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း ႁႂ်ႈသုၼ်မီးတူဝ်လဵဝ်ၵူၺ်း။ သုၼ်ၼမ်ၼမ်လႆႈၶႃႈ သုၼ်ၼမ်ၼမ်လႆႈၶႃႈ။ ပေႃးသုၼ်ၼမ်ၼႆႉ မၼ်းလီၶႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ၼမ်ႇပၢတ်ႈၽူင်းဢၼ်လီ မၢႆၽူင်းဢၼ်လီ မၢႆၸၢၵ်ႈလၢတ်ႈဢၼ်လီၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ပေႃးသုၼ်ၼမ်ၼႆႉ မၼ်းလီ။ တူၺ်းထႅင်ႈၵေႃႉၼေႃႈ။ 0629392436 ၼႃႇ။ ဢၼ်ၼႆႉၸႂ်ႉလႄႈ ဢၼ်ၼႆႉတႄႉၼႃႇ သၢဝ်တႆးထုင်ႉမိူင်းလွႆၼႃႇ ၸႂ်ႉၼႄလႄႈၼႃႇ။ ပေႃးၶႂ်ႈႁႃႁႂ်ႈၶႅမ်ႉလိူဝ်ၼႆႉၵေႃႈလႆႈၼႃႇ။ 0835734762 ဢၼ်ၼႆႉဢမ်ႇလီ၊ 73 ၵေႃႈဢမ်ႇလီ၊ 76 ၵေႃႈဢမ်ႇလီ။ ပေႃးသူၸဝ်ႈၶႂ်ႈပဵၼ်သထေးၼႃႇ ပေႃးသူၸဝ်ႈၶႂ်ႈပဵၼ်သထေးၼႆ သိုဝ်ႉၼမ်ႇပၢတ်ႈၽူင်းဢၼ်လီလီၸႂ်ႉၼႃႇ။ ပေႃးသူၸဝ်ႈမီးမၢႆၽူင်းလီၵေႃႈ သူၸဝ်ႈလူဝ်ႇၶတ်းၸႂ်ႁႃငိုၼ်း ပဵၼ်ၵူၼ်းၵႆႉၼႃႇ ပဵၼ်ၵူၼ်းၵႆႉ မီးဢၼ်လီမီးၼမ်ၼႃႇၼေႃႈ။ 8789၊ 87899၊ 8289၊ 82899 ၼေႃႈ သိုဝ်ႉၸိူင်ႉၼႆ တေလႆႈပဵၼ်ၵူၼ်းမီးတႄႉတႄႉဝႃႈဝႃႈၼေႃႈ။ တႆးယၢၼ်မိူင်းဝႃႈ တႆးယၢၼ်မိူင်း 065 545 79925 ၼႃႇ။ ဢၼ်ၼႆႉလီဢႃႈ လီဢႃႈ။ လီၶႃႈဢေႃႈ လီၶႃႈဢေႃႈ။ ဢၼ်ၼႆႉမၼ်းလီၶႃႈ မိူဝ်ႈၵႆႈလုင်းသြႃႇၵေႃႈလၢတ်ႈဝႃႈမၼ်းလီ။ ဢၼ်ၼႆႉၶိုၼ်ႈမႃးထႅင်ႈတေႃႈလဵဝ်ၼႆႉၼႃႇ မၼ်းလီၶႃႈ မၼ်းလီၶႃႈ ပီႈသၢဝ်ဢိူၺ်း မၼ်းလီ။ 092 020 03 30 03 3324 မၼ်းလီၶႃႈ မၼ်းလီၶႃႈ။ ဢဝ်ပႅတ်ႈႁႂ်ႈၼႃႇ။ သူၸဝ်ႈယုမ်ႇလုင်းသြႃႇလႃႈ ပေႃးလုင်းသြႃႇဝႃႈလီဢိူဝ်ႈၼႆ သူၸဝ်ႈၸႂ်ႉလႃႈ တိုၼ်းပဵၼ်သထေးဢမ်ႇႁၢင်ႉၼႃႇ။ တႄႇဝႃႈ ပေႃးသူၸဝ်ႈထၢမ်လုင်းသြႃႇ လုင်းသြႃႇဝႃႈမၼ်းလီၼႆ သူၸဝ်ႈၸႂ်ႉတူၺ်းလႃႈ ထႅင်ႈ 3 ပီ ထႅင်ႈ 6 ပီ ၵေႃႈမႃးလၢတ်ႈတေႃႇၵၼ် တေပဵၼ်ႁိုဝ်ဝႆႉ ၼႂ်းၶၢဝ်းတၢင်း 3 ပီ ထိုင် 6 ပီၼႆႉ သူၸဝ်ႈတေႁၼ်ၵႄႈ ၽွၼ်းၸႃႉမၼ်းတေၵိူတ်ႇၶိုၼ်ႈၵမ်းတူဝ်သူၸဝ်ႈ။ မၼ်းမိူၼ်ၸိူင်ႉလူမ်းၼၼ်ႉၼႃႇ လူမ်းပတ်ႉတူၼ်ႈမႆႉဝႆၵႂႃႇဝႆမႃးၼႆႉ ၸွင်ႇၽႂ်ႁၼ်တူဝ်ႁိုဝ်။ လူမ်းၵေႃႈမီးတႄႉ။ ၽူင်းသူၸဝ်ႈၼၼ်ႉ ပေႃးသူၸဝ်ႈဢဝ်ဝၢင်းဝႆႉႁေၵေႃႈ ပေႃးၵူၼ်းသိုပ်ႇသၢႆၶဝ်ႈမႃးၼႆႉ ပိုၼ်း ပိုၼ်း ပိုၼ်းၼႆႉ သဵင်မၼ်းတိုဝ်ႉတိုဝ်ႉတႄႉ ၵမ်ႈၽွင်ႈၵေႃႈ ပၼ်ႇဝိုဝ်ႉဝိုဝ်ႉၼႆႉ ပေႃးသဵင်သၼ်ႇၵႂႃႇ ပိူၼ်ႈႁွင်ႉဝႃႈထၢတ်ႈ မၼ်းလီၵူဝ် လီၵူဝ်။ ပေႃးၸႃႉဢၼ်ၸႂ်ႉမၢႆၽူင်းယွၵ်းယွၵ်းၼၼ်ႉၼႃႇ မၢႆၽူင်းယွၵ်းယွၵ်း 02 03 04 07 ၸိူဝ်းၼႆႉၼႆႉ ၵႂႃႇတူၺ်းလႃႈ ၶဝ်တိုၼ်းၶျၢမ်းသႃႇ ယေႃးၵႃႇၵေႃႈမီး ၸႂ်ၶဝ်ၵေႃႈဢမ်ႇၵျေႃႇ ၵမ်းမဵဝ်း ၵမ်းမဵဝ်း ပၼ်ႁႃၶဝ်ၵေႃႈၼမ်ၼႃႇ ပျႃႉသၼႃႇၶဝ်ၵေႃႈၼမ်ၼႃႇ ၵၢၼ်ၵေႃႈၼမ်ၼႃႇ။ တႄႉ ပေႃးထၢမ်ၸွင်ႇၶဝ်မီးငိုၼ်းႁႃႉ ၶဝ်ၵေႃႈငိုၼ်းၵေႃႈဢမ်ႇၼမ် ငိုၼ်းၵေႃႈတိုတ်ႉ တိုတ်ႉႁူဝ်လုတ်ႈႁၢင် တိုတ်ႉႁူဝ်လုတ်ႈႁၢင်။ ၵူၼ်းၸႂ်ႉမၢႆၽူင်းဢၼ်ၺႅမ်ႉၺႅမ်ႉ ဢၼ်ယွၵ်းယွၵ်းၼၼ်ႉ မီးၼမ်ၼႃႇ မၼ်းတိုၼ်းဢမ်ႇပူၼ်ႉတၢင်းၽၢၼ်လႆႈ။ ပေႃးႁဝ်းမီးမၢႆၽူင်းဢၼ်လီ ႁဝ်းၵေႃႈလူဝ်ႇပဵၼ်ၵူၼ်းၵႆႉ ႁဝ်းလူဝ်ႇပဵၼ်ၵူၼ်းၵႆႉၼႃႇ လူဝ်ႇပဵၼ်ၵူၼ်းၵႆႉ ၵႆႉၵူႈမဵဝ်းၵႃႈ ၵႆႉႁဵတ်းၵႆႉသၢင်ႈ မီးသတိဝီႇရိယ မီးတၢင်းၶတ်းၸႂ် မီးတၢင်းယိူင်းဢၢၼ်းမၼ်ႈၵိုမ်း ဢၵျၢမ်ႇယႂ်ႇ တၢင်းႁဵတ်းၵျႃႉၼႃႇ။ ၵူၼ်းႁဝ်းၼႆႉလူဝ်ႇၶိုၼ်ႈၸွမ်းၵၼ်ၵူႈမဵဝ်းၵူႈမဵဝ်း။ ပေႃးႁဝ်းမီးမၢႆၽူင်းလီ ႁဝ်းၵေႃႈလူဝ်ႇၵျၢမ်ႇ ႁႂ်ႈလႆႈငိုၼ်းမႃးၼမ်ၼမ်ၼႃႇ။ ပေႃးမိူၼ်သူၸဝ်ႈသိုဝ်ႉၵႃးမႃးၶႅမ်ႉၶႅမ်ႉ ပေႃးသူၸဝ်ႈဢမ်ႇႁေႃႈၵႂႃႇတၢင်ႇမဵဝ်းမဵဝ်းၶၢႆ ပေႃးဢမ်ႇႁေႃႈၵႂႃႇတၢင်ႉတၢင်ႉ သူၸဝ်ႈတေသိုဝ်ႉမႃးႁၢင်ႈၵႃးၼၼ်ႉ ၵႃးပဵၼ်လၢၼ်ႉၼၼ်ႉ မႃးၸွတ်ႇဝႆႉ မႃးတမ်းဝႆႉႁႅင်းၼႃႇ။ ပေႃးသူၸဝ်ႈသိုဝ်ႉၵႃးမႃးၶႅမ်ႉၶႅမ်ႉ သူၸဝ်ႈၵေႃႈလူဝ်ႇၵျၢမ်ႇ ႁႂ်ႈလႆႈမႃးၼမ်ၶိုၼ်ႈၼိူဝ်ငၢၼ်း ၵၢၼ်ငၢၼ်းၵေႃႈယဝ်ႉ ၵၢၼ်ငိုၼ်းၵေႃႈယဝ်ႉ ၵူႈမဵဝ်းၵူႈမဵဝ်းၼႃႇ ဢၵျၢမ်ႇႁဝ်းၼၼ်ႉ လူဝ်ႇႁႂ်ႈပွင်ႇၸႂ်လႅင်းၸႂ် ဝူၼ်ႉတူၺ်း ၸဵၼ်းၸႃးတူၺ်း လေႉလႃႇတူၺ်း လဵပ်ႈႁဵၼ်းတူၺ်း ႁဵတ်းတူၺ်း ၽိတ်းၽိတ်းထုၵ်ႇထုၵ်ႇ ႁဵတ်းတူၺ်းတီႈၼႃႇ ၵႃႉတူၺ်း ၵႃႉသုမ်းၵေႃႈဢမ်ႇပဵၼ်လူး ၵႃႉသုမ်းဢဝ်ၵႃႉထႅင်ႈၼၼ်ႉၼႃႇ ႁဵတ်းၸိူင်ႉၼၼ်။ ဢၢၼ်ႇလႆႈၶႃႈ။ ပီႈသႅင်ၽႃႉ တႅမ်ႈဢီႈသင်မႃး တႅမ်ႈထႅင်ႈၵမ်းၼေႃႈ။ ဢၢၼ်ႇလႆႈၶႃႈ။ တူဝ်ၼပ်ႉၼႃႇ တူဝ်ၼပ်ႉၼႆႉ လူဝ်ႇမီး 15၊ 51၊ 14၊ 41။ 19 91 တူဝ်ၼပ်ႉၼႃႇ 1441 1551 16 61 19 91 ၼႃႇ တူဝ်ၼိုင်ႈ။ ပေႃးတူဝ်သွင်ၼႆႉၵေႃႈ 2442 2662 2882 29 92 ၸိူဝ်းၼႆႉ ပေႃးတူဝ်သွင်။ ပေႃးတူဝ်သၢမ်ၵေႃႈ 3553 3663 3993 ၸိူဝ်းၼႆႉ ပေႃးတူဝ်သၢမ်။ မၼ်းပဵၼ်ၵူႈၽႂ်ၵူႈမၼ်းၼႃႇ မၼ်းပဵၼ်ၵူႈၽႂ်ၵူႈမၼ်းၼႃႇ ႁႂ်ႈပဵၼ်ၵူႈပဵၼ်ၵူႈဝႆႉ ၵူႈၽႂ်ၵူႈမၼ်းၼႃႇ လူဝ်ႇတွႆႇၵၼ်ႁႂ်ႈမႅၼ်ႈၵူႈဢိူဝ်ႈ လူဝ်ႇၵိုၵ်းၵၼ်ႁႂ်ႈမႅၼ်ႈၵူႈဢိူဝ်ႈ။ ပေႃးပဵၼ်တူဝ်သီႇ 4224 4664 4994 ပေႃးပဵၼ်တူဝ်သီႇ။ ပေႃးပဵၼ်တူဝ်ႁႃႈ 5115 5335 5445 55 5665 5995 ၸိူဝ်းၼႆႉ ပေႃးပဵၼ်တူဝ်ႁႃႈ။ ပေႃးပဵၼ်တူဝ်ႁူၵ်း 6116 6226 6336 6446 6556 6886 6996 ပေႃးပဵၼ်တူဝ်ႁူၵ်း။ ပေႃးပဵၼ်တူဝ်ၸဵတ်းၵေႃႈ 7887 7997 ၼႃႇ ပေႃးပဵၼ်တူဝ်ၸဵတ်း။ ပေႃးပဵၼ်တူဝ်ပႅတ်ႇၵေႃႈ 8228 8668 8998 ပေႃးပဵၼ်တူဝ်ပႅတ်ႇ။ ပေႃးပဵၼ်တူဝ်ၵဝ်ႈၼႆႉ လႆႈၵူႈမဵဝ်းဢႃႉ 99 91 19 92 29 93 39 94 49 95 59 96 69 97 79 98 89 99 ၼႃႇ။ ဢၼ်ၼႆႉဢၼ်လီၼႃႇ။ ဢေႃႈၶႃႈ ၸူမ်းၶႃႈ မႂ်ႇသုင်ၶႃႈၼေႃႈ။ ၶၢဝ်းယၢမ်းတဵမ်ဢေႃႈၶႃႈ 10 မူင်းၶႃႈ။ သူၸဝ်ႈ ၽူႈထွမ်ႇငိၼ်းၵူႈၵေႃႉၼႃႇ ၼွၼ်း လိုဝ်ႈႁိူဝ်ႉ ႁႂ်ႈမီးႁႅင်း။ သြႃႇဝုၼ်ႇၶဝ်လၢတ်ႈဝႃႈၼႃႇ သြႃႇဝုၼ်ႇၶဝ် သြႃႇမႃႉၶဝ်လၢတ်ႈဝႃႈ 10 မူင်းၼႆႉ လူဝ်ႇလႆႈၼွၼ်းၵူႈၵေႃႉ။ ပေႃးၶႂ်ႈႁႂ်ႈမႅၼ်ႈၸွမ်း လွင်ႈပၢႆးယူႇလီၵူၼ်းႁဝ်းၼႆႉ တူဝ်ၶိင်းၵူၼ်းႁဝ်းၼႆႉ မၼ်းပဵၼ်ထၢတ်ႈသီႇပႃးၼႃႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼႃႇ။ ၶဝ်ၵေႃႈလူဝ်ႇ မုၼ်ၶိူင်ႈၶဝ်ၶိုၼ်းၼႃႇ ၼႂ်းတူဝ်ၵူၼ်းႁဝ်းၼႆႉ။ ပေႃး 10 မူင်းၼႆႉ ႁဝ်းလူဝ်ႇလႆႈၼွၼ်းဢႃႉ လပ်းၵေႃႈၼွၼ်း ဢမ်ႇလပ်းၵေႃႈၼွၼ်းဢႃႉ။ ပေႃးပူၼ်ႉ 10 မူင်း ႁႂ်ႈၵၼ်ၵႂႃႇၼွၼ်းၼႃႇ 11 မူင်း 12 မူင်းၼႆႉ ပေႃးႁဝ်းၵႂႃႇၼွၼ်းၵေႃႈ ၶိူင်ႈၼႂ်းတူဝ်ႁဝ်းၼႆႉ ၶဝ်ဢမ်ႇႁဵတ်းၵၢၼ်လႆႈဢႃႉ။ ပေႃးၸိူင်ႉၼၼ် ၶၢဝ်းယၢမ်းႁဝ်းလူဝ်ႇပၼ်ၶဝ်ႁဵတ်းၵၢၼ် ဢွၵ်းဢေႃႁဝ်းၵေႃႈတေလႆႈပၢင်ႇသႂ် ၼိူဝ်ႉလိူတ်ႈႁဝ်းၵေႃႈတေလႆႈႁၢင်ႈလီ တူဝ်ၶိင်းႁဝ်းၵေႃႈတေလႆႈၼုမ်ႇ ႁႅင်းႁဝ်းၵေႃႈတေလႆႈယႂ်ႇ ဢႃႇယုႁဝ်းၵေႃႈတေလႆႈ ၶျၢမ်းသႃႇယိုၼ်းယၢဝ်းၼႃႇ။ ဢၼ်ၼႆႉပဵၼ်တၢင်းႁူႉလွင်ႈၼွၼ်းၶႃႈ။ ပေႃးၼွၼ်းၼႆႉ လူဝ်ႇၼွၼ်း 10 မူင်း 10 မူင်းၼႆႉ ၼွၼ်းၵူႈဝၼ်းဢႃႉၼႃႇ 10 မူင်းၼွၼ်းၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်း တီႈၶႃႈႁၵ်ႉလႄႈၼပ်ႉယမ်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၵူႈၵေႃႉၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပိင်ႇၺႃႇၼမ်ၼမ် ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈႁၵ်ႉၵၼ်ၼမ်ၼမ် ႁႂ်ႈၽွမ်ႉၵၼ်ၼမ်ၼမ် ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။